မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးတွတ်ႈတႅဝ်းၶဝ် တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ သိုၵ်းမၢၼ်ႈ ယိုဝ်းႁိူဝ်းတေႃႉၼင်ႇၵုၼ်ႇထႆး ၼႂ်းမႄႈၼမ်ႉၶူင်း။ ၼင်ႇႁိုဝ် ၵူၼ်းမိူင်းယၢင်း ပေႃးတေဢမ်ႇလႆႈႁပ်ႉတၢင်းၸွႆႈထႅမ် တီႈၽၢႆႇတၢင်းမိူင်းထႆးၼႆသေ သိုၵ်းမၢၼ်ႈ ဢၼ်တင်ႈတပ်ႉဝႆႉတီႈၽင်ႇၼမ်ႉၶူင်း ဢဝ်ၵွင်ႈပိုတ်းယိုဝ်းသႂ်ႇႁိူဝ်း ဢၼ်လႅၼ်ႈၵႂႃႇမႃး ၼႂ်းမႄႈၼမ်ႉၶူင်း။ မိူဝ်ႈဝၼ်းထီႉ 20 လိူၼ်ဢေႇပရႄႇ ပီ 2021 လိူၼ် 5 မႂ်ႇ 9 ၶမ်ႈ ပီတႆး 2115 ၼီႈ သိုဝ်ႇၶၢဝ်ႇထႆး ဢွၵ်ႇၼႄဝႆႉဝႃႈ ၶၢဝ်းယၢမ်း 9 မူင်းၵၢင်ၼႂ်ၼၼ်ႉ သိုၵ်းမၢၼ်ႈ မၢႆတပ်ႉ 340 ဢၼ်ပၵ်းဝႆႉတီႈၽင်ႇမႄႈၼမ်ႉၶူင်း ၼႂ်းမိူင်းယၢင်း ဢၼ်ယူႇတေႃႇၼႃႈၵၼ်တင်း မူႇဝၢၼ်ႈမႄႈသၢမ်လႅပ်ႉ ဢိူင်ႇမႄႈၶူင်း ၸႄႈဝဵင်းမႄႈသလိၼ်း ၸႄႈတွၼ်ႈမႄႈႁွင်ႈသွၼ် ၸိုင်ႈထႆးၼၼ်ႉ ဢဝ်ၵွင်ႈပိုတ်းယိုဝ်း ႁိူဝ်းတေႃႉတၢင်ႇၵုၼ်ႇၵႃႉၶၢႆထႆး ပဵၼ်ပွၵ်ႈၵမ်းသွင် ၵမ်းလီ ဢမ်ႇမီးၵူၼ်းလႆႈတိူဝ်ႉမၢတ်ႇၸဵပ်းသင် ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းထႆး ၸိူဝ်းလႅၼ်ႈႁိူဝ်းၼႂ်းမႄႈၼမ်ႉၶူင်း လၢတ်ႈဝႃႈ ယွၼ်ႉၵူဝ်ဢမ်ႇမီးလွင်ႈလွတ်ႈၽေးသၢႆၸႂ်လႄႈ ၵူၼ်းဝၢၼ်ႈၽွမ်ႉၸႂ်ၵၼ် တေၵိုတ်းယင်ႉၵၢၼ်လႅၼ်ႈႁိူဝ်းဝႆႉၸူဝ်ႈၶၢဝ်း တေႃႇထိုင်လူင်ပွင်ၸိုင်ႈထႆး ပေႃးတေဢဝ်ပုၼ်ႈၽွၼ်းပၼ်ဝႃႈ သိုၵ်းမၢၼ်ႈတေဢမ်ႇပိုတ်းယိုဝ်းႁိူဝ်းၵူၼ်းမိူင်းထႆးထႅင်ႈၼႆယဝ်ႉ။ ယွၼ်ႉတပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းယၢင်း KNU KNLA လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၼႃႈတီႈၵုမ်းၵမ် တပ်ႉၸုမ်း 5 KNU သေ သိုၵ်းမၢၼ်ႈသမ်ႉ မီးလွင်ႈၸႂ်ႉတိုဝ်းႁိူဝ်းမိၼ် ပိုတ်းယိုဝ်းသႂ်ႇႁိူၼ်းၵူၼ်းဝၢၼ်ႈၵူၼ်းမိူင်းလႄႈ ႁဵတ်းႁႂ်ႈၵူၼ်းမိူင်းလႆႈလူႉသဵင်ႈတၢႆၼမ်သေဢမ်ႇၵႃး ႁိူၼ်းယေးၵူၼ်းမိူင်းၵေႃႈ လႆႈလူႉလႅဝ်ၵူၼ်ႇပင်း ဢိၵ်ႇတင်း ၺႃးၾႆးၸုတ်ႇၽဝ်ထႅင်ႈတင်းၼမ်။ ၵူၼ်းမိူင်းယၢင်း လႆႈပၢႆႈၶဝ်ႈထိူၼ်ႇ ႁဵတ်းသုမ်ႉ ၼွၼ်းၸွမ်းႁူၺ်ႈၸွမ်းလွႆ ၼွၼ်းၸွမ်းၼႂ်းထမ်ႈသေ ထူပ်းလွင်ႈယၢပ်ႇၵိၼ်း တႃႇၵိၼ်ယမ်ႉတႄႉတႄႉဝႃႈဝႃႈယူႇ။ ဝၢႆးၼၼ်ႉ လႆႈႁၼ်ၸုမ်းၸွႆႈထႅမ် ၼႂ်းမိူင်းထႆး ဢဝ်ၶူဝ်းၶွင်ၵိၼ်ယမ်ႉ ၸွႆႈသူင်ႇပၼ်ၵူၼ်းမိူင်းယၢင်း တင်းၼမ်တင်းလၢႆ ဢမ်ႇထၢတ်ႇဢမ်ႇဝၢႆးလႄႈ ႁဵတ်းႁႂ်ႈတပ်ႉသိုၵ်းမၢၼ်ႈ ဢမ်ႇႁၢၼ်ႉၸႂ်သေ မိူဝ်ႈဝၼ်းထီႉ 17 လိူၼ်ဢေႇပရႄႇ ပီ 2021 ပူၼ်ႉမႃးၼၼ်ႉ သိုၵ်းမၢၼ်ႈလႆႈပိုတ်းယိုဝ်း ႁိူဝ်းတေႃႉတၢင်ႇၶူဝ်းၶွင်ၵိၼ်ယမ်ႉ ၽင်ႇမိူင်းထႆး ဢၼ်တေဢဝ်ၵႂႃႇၸွႆႈထႅမ် ၵူၼ်းပၢႆႈၽေးပၢင်တိုၵ်း တီႈၼႂ်းမိူင်းယၢင်း။ မၢၵ်ႇၵွင်ႈတိူဝ်ႉၸပ်းတီႈၶၢင်ႁိူဝ်း ၵူၼ်းႁေႃႈႁိူဝ်းတႄႉ ဢမ်ႇလႆႈတိူဝ်ႉမၢတ်ႇၸဵပ်းသင်ၼင်ႇၵဝ်ႇၼႆယဝ်ႉ။ လၢႆးႁဵတ်းသၢင်ႈၶွင်ႇသီႇသိုၵ်းမၢၼ်ႈၼႆႉ ဢမ်ႇပိူင်ႈၵၼ်တင်း ၶႂ်ႈမိပ်ႇငႅၼ်းၸၢဝ်းၶိူဝ်းၼႂ်းမိူင်းႁူမ်ႈတုမ် ႁႂ်ႈတူၵ်းယၢပ်ႇၵိၼ်းၽၢၼ် တေႃႈၼင်ႇ တွၼ်ႈတႃႇတေလႆႈႁပ်ႉတၢင်းၸွႆႈထႅမ် ၶူဝ်းၶွင်ၵိၼ်ယမ်ႉၼွၵ်ႈမိူင်းၵူၺ်းၵေႃႈ သိုၵ်းမၢၼ်ႈယင်းႁႄႉႁၢမ်ႈ ပိၵ်ႉဢိုတ်းသဵၼ်ႈတၢင်း လူၺ်ႈၵူႈလွၵ်းလၢႆးၼႆယဝ်ႉ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ ယွၼ်ႉသိုၵ်းမၢၼ်ႈ ၽိူမ်ႉထႅင်ႈႁႅင်းသိုၵ်း ၶဝ်ႈၵႂႃႇၼႂ်းပိုၼ်ႉတီႈ KNU ၵုမ်းၵမ်ထႅင်ႈတင်းၼမ်သေ ၵူၼ်းမိူင်းယၢင်း ၸိူဝ်းပၢႆႈၽေးပၢင်တိုၵ်း ၼပ်ႉႁူဝ်ႁဵင် ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၽႂ်မၼ်းလႆႈ ယွၼ်ႉၵူဝ်ပဵၼ်ပၢင်တိုၵ်းထႅင်ႈၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးတွတ်ႈတႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။